မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းလွင်ႈလႆမႃးၸွမ်းၼမ်ႉ လႆႈႁူႉဝႃႈ ပဵၼ်ၼၢင်းသထေးလူင်ႁူဝ်ပၢၵ်ႇလၢၼ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 9 ပီ 2025 ႁူင်းပလိၵ်ႈ ၽူဝ်းထႃးရၢမ်း ၸႄႈတွၼ်ႈလၢတ်ႉပူႇရီႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းလွင်ႈလႆမႃးၸွမ်းၼမ်ႉ မႄႈၼမ်ႉၵလွင်းႁႄႈၼႆ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ ၸင်ႇလႆႈႁူမ်ႈမိုဝ်းၵၼ် ဢမ်ႇဝႃႈတေပဵၼ်ၾၢႆႇၸွႆႈထႅမ်ၽေး ၾၢႆႇမေႃယႃၶဝ် ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်းၼႆၶႃႈ။ တီႈဢၼ်ပဵၼ်ၼၼ်ႉၵေႃႈ ပဵၼ်မႄႈၼမ်ႉၼၼ်ႉၶႃႈၼႃႇၼေႃႈ ၵေႃႈလႆႈႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်းတႄႉ လွင်ႈလႆမႃးၸွမ်းၼမ်ႉႁႄႈၵေႃႈ ၶၢင်ႉၶမ်ဝႆႉယူႇတီႈၵေႃမႆႉၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်ၶၢပ်ႈတူဝ်ၼၼ်ႉၶိုၼ်ႈၾင်ႇ လႆႈႁူႉဝႃႈပဵၼ်ၼၢင်းယိင်းၼေႃႈ ၼုင်ႈဝႆႉ ၵူၼ်ၶႃပွတ်းလၢႆးၶၢဝ် သွမ်ႇႁဵတ်းၸိူင်ႉၼႆဢေႃႈ။ ထတ်းတူၺ်းၸွမ်းတူဝ်ၸွမ်းၶိင်းၵေႃႈ ဢမ်ႇမီးႁွႆးထုၵ်ႇၺႃး ႁဵတ်းႁၢႆႉသင်ၼင်ႇၵဝ်ႇ ၶႃႈလၢမ်းဝႃႈ လူႉသဵင်ႈသၢႆၸႂ်မႃးယဝ်ႉ မွၵ်ႈ 7 ၸူဝ်ႈမူင်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေ လႆႈႁူႉဝႃႈ မိူဝ်ႈၽွင်းတွၼ်ႈၵၢင်ၼႂ်ၸဝ်ႉၼၼ်ႉၶႃႈၼႃႇ ဢၼ်ပဵၼ်ၽဵၵ်ႉ บ้านโป่งมีแต่เรื่อง ၼႆၵေႃႈ လႆႈလူင်းပိုၼ်ၽၢဝ်ႇ ၸွမ်းႁႃၵူၼ်းႁၢႆ ပဵၼ်ၼၢင်းယိင်း ႁဵတ်းၼႆၼေႃႈ သႂ်ႇသိူဝ်ႈၶူဝ်း ၸိူင်ႉၼင်ႇဢၼ်တီႈႁူပ်ႉထူပ်းႁၼ် ဢၼ်လွင်ႈလႆမႃးၸွမ်းၼမ်ႉၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ ၵေႃႈလႆႈၵပ်းသိုပ်ႇၵပ်းသၢၼ်တင်း ယၢတ်ႈပီႈၼွင်ႉ ႁႂ်ႈလႆႈမႃးတူၺ်း ႁဵတ်းၸိူင်ႉၼႆ။ ၽိူဝ်ႇဝႃႈ ယၢတ်ႈပီႈၼွင်ႉ ႁွတ်ႈထိုင်မႃးယဝ်ႉၼႆ မႃးႁၼ်ယဝ်ႉၼႆၵေႃႈ ဢွၼ်ၵၼ်တူၵ်းၸႂ်သေ ႁွင်ႉႁွင်ႉႁႆႈႁႆႈ လႄႈ ယိုၼ်ယၼ်ဝႃႈ ပဵၼ်ၼၢင်းသၢဝ်ထၼ်ႇယႃႇၽွၼ်း ဢၼ်တီႈႁၢႆၵႂႃႇၼၼ်ႉယဝ်ႉ ၼႆၶႃႈဢေႃႈ။ မၼ်းၼၢင်းၼႆႉ ဢႃႇယုဢသၢၵ်ႈမီး 64 ပီၼႆၼေႃႈ။ မၢင်ၵေႃႉၵေႃႈ ပိူၼ်ႈတေႁွင်ႉဝႃႈ ၸေးလဵၵ်း ႁဵတ်းၸိူင်ႉၼႆၶႃႈ။ ပဵၼ်ၼၢင်းသထေးလူင်ၼႆၼေႃႈ။ ဢေႃႈၶႃႈ မၼ်းၼၢင်းၼႆႉ ပဵၼ်ၸဝ်ႈၶွင်ၵၢတ်ႇ บ้านโป่ง ႁႄႈၼႆဢေႃႈ။ မီးငိုၼ်းၼႆႉ ဢမ်ႇတႅမ်ႇလိူဝ်သေ 100 လၢၼ်ႉၶႃႈ။ ပဵၼ်သၢဝ်ၼၼ်ႉၼႃႇၼေႃႈ ပဵၼ်သၢဝ်ထဝ်ႈ တေလႆႈဝႃႈၼႆၶႃႈယဝ်ႉ။ ဢမ်ႇမီးၼႃႈႁေႃတေႃႇႁိူၼ်းၶႃႈ။ မၼ်းၼၢင်းၼႆႉၵေႃႈ ယူႇၸွမ်းပီႈပီႈၼွင်ႉၼွင်ႉလႄႈ လၢၼ်လၢၼ် ႁဵတ်းၼႆဢေႃႈ။ မိူဝ်ႈဝူင်ႈဝၢင်းပူၼ်ႉမႃးၼႆႉ မၼ်းၼၢင်းၼႆႉၵေႃႈ မီးဝႆႉတၢင်းပဵၼ် ၼွၼ်းဢမ်ႇလပ်းၶႃႈ။ တၢင်းယၢတ်ႈပီႈၼွင်ႉၼႆႉၵေႃႈ လႆႈဢွၼ်ဢဝ်မၼ်းၼၢင်းၼႆႉ ၵႂႃႇႁႃမေႃယႃ ပိူဝ်ႈတႃႇယူတ်းယႃ ယဝ်ႉၵေႃႈ မေႃယႃၶဝ်ၵေႃႈ ပၼ်ယႃႈယႃမႃး ၵိၼ်ယႃ ႁဵတ်းၼႆၼေႃႈ။ လိူဝ်သေၼၼ်ႉၵေႃႈ ၵိၼ်ယႃၵဵဝ်ႇၵပ်းလွင်ႈပၢႆးၸႂ် ဝႃႈသင်ဝႃႈ ႁဵတ်းၸိူင်ႉၼႆပႃး ႁဵတ်းလႄႈ ၵႆႉၵႆႉလႆႈငိၼ်း ဢၼ်ၸေးလဵၵ်းၼႆႉၶႃႈၼေႃႈ ပွင်ႉၶၢင်းဝႃႈ ဢမ်ႇၶႂ်ႈမီးၽဝၸၢတ်ႈပၢၼ်ယူႇယဝ်ႉ ဝႃႈၶႂ်ႈၽၢတ်ႇယၢၼ်မိူင်းၵူၼ်းၼႆႉၵႂႃႇယဝ်ႉ ဝႃႈႁဵတ်းၼႆၼႃႇ။ တေႃႇပေႃးႁွတ်ႈထိုင်ၶၢဝ်းၵၢင်ၼႂ်ၸဝ်ႉၸဝ်ႉၶႃႈၼႃႇ မွၵ်ႈတီ 4 ၶွင်ဝၼ်းထီႉ 28 မိူဝ်ႈဝႃးၼႆႉၶႃႈၼေႃႈ လၢၼ်သၢဝ်ၼႆႉၵေႃႈ လႆႈယိၼ်းသဵင်ၵူၼ်းပိုတ်ႇၽၵ်းတူလဵၵ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ဢမ်ႇလႆႈဝူၼ်ႉဢီႈသင်ၼမ်ၵႃႈႁိုဝ်ၶႃႈၼေႃႈ ၵေႃႈဝူၼ်ႉဝႃႈ မၼ်းပဵၼ်သင်ယူႇ ႁဵတ်းၸိူင်ႉၼႆ။ ၽိူဝ်ႇဝႃႈ ၵၢင်ၼႂ်ၸဝ်ႉၸဝ်ႉ မိူင်းလႅင်းယဝ်ႉ ပိူၼ်ႈၵေႃႈလုၵ်ႉၵၼ်တိုၼ်ႇၵၼ်ယဝ်ႉၼၼ်ႉၶႃႈၼႃႇၼေႃႈ။ ဢေႈ ႁဵတ်းသင်လႄႈ ဢမ်ႇႁၼ်ၸေးလဵၵ်းလႃႇၼႆ ႁဵတ်းၼႆၼေႃႈ။ ႁၼ်ၾူၼ်းၵူၺ်း မီးဝႆႉ ဢၼ်ဝၢင်းဝႆႉယူႇ ႁဵတ်းၼႆ။ ၵူၺ်းၵႃႈဝႃႈ တူဝ်တႄႉၵေႃႈ ဢမ်ႇႁၼ်ယဝ်ႉ ႁဵတ်းၼႆၼေႃႈ။ ၵေႃႈဢွၼ်ၵၼ်ၸွမ်းႁႃ ႁဵတ်းၸိူင်ႉၼႆၶႃႈၼေႃႈ။ ၸွမ်းႁႃႁိုဝ်ၵေႃႈဢမ်ႇႁၼ် ႁွင်ႉႁႃၵေႃႈဢမ်ႇႁၼ်ၼႆလႄႈ ထိုင်တီႈပွင်ႇၶၢဝ်ႇၵႂႃႇတီႈၽဵၵ်ႉၶၢဝ်ႇ ဢၼ်ႁွင်ႈၵၢၼ်ၶၢဝ်ႇဝႃႈ ယွၼ်းႁႂ်ႈၸွႆႈပိုၼ်ၽၢဝ်ႇၸွမ်းႁႃၽွင်ႈ ႁဵတ်းၼႆၶႃႈၼေႃႈ။ ၽိူဝ်ႇဝႃႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၽူႈမီးပုၼ်ႈၽွၼ်းၶဝ် သိုပ်ႇႁႃၼၼ်ႉၼႃႇၼေႃႈ ဝႃႈႁူပ်ႉထူပ်းႁၼ် ၶၢပ်ႈတူဝ်လွင်ႈလႆမႃးၸွမ်းၼမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈ ၵႂႃႇတူၺ်းပဵၼ်ယၢတ်ႈၶဝ်တႄႉၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်ၶၢပ်ႈတူဝ်ၼၢင်းသထေးလူင်ၼႆႉ သူင်ႇၵႂႃႇတီႈႁူင်းယႃ ၵူတ်ႇထတ်းလွင်ႈတၢင်းႁူဝ်ယွႆႈယႅမ်ႉမၼ်းၵႂႃႇထႅင်ႈၵမ်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်းသ် ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉ လႆႈႁၼ်လၢႆၵေႃႉ ပၼ်တၢင်းႁၼ်ထိုင်ၶႃႈၼေႃႈ ၵေႃႈဝႃႈ လႆႈတွၼ်ႈသွၼ်တင်းၼမ်တင်းလၢႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းတီႈဢၼ်ဝူၼ်ႉပွတ်း ဝူၼ်ႉၼမ်ၼႆ ႁဝ်းၶႃႈတေႁၼ်ဝႃႈ ပဵၼ်ၵူၼ်းတီႈယၢပ်ႇၽိုတ်ႇလွင်ႈငိုၼ်း ၵူၼ်းလူဝ်ႇလွင်ႈငိုၼ်းဝႃႈ ၵူၼ်းမႆႈၸႂ်ၸွမ်းလုၵ်ႈၸွမ်းလၢင်း ၼၼ်ႉၵေႃႈ ၵူၼ်းမီးတၢင်းယၢပ်ႇၽိုတ်ႇ မီးၼီႈမီးသိၼ် ဝႃႈလၢႆၸိူဝ်ႉလၢႆပိူင်ႁဵတ်းၼႆ ၸွင်ႇမႅၼ်ႈၶႃႈ။ ပေႃးဝႃႈမႃးတူၺ်းမၼ်းၼၢင်းၼႆႉၼႆ တေဝႃႈယၢပ်ႇၽိုတ်ႇလွင်ႈငိုၼ်းၵေႃႈ သမ်ႉၸိုဝ်ႈၶႃႈၼေႃႈ ပဵၼ်သထေးလူင် မီးငိုၼ်းပဵၼ် ဢမ်ႇတႅမ်ႇလိူဝ်ႁူဝ်ပၢၵ်ႇလၢၼ်ႉမၼ်း ႁဵတ်းၸိူင်ႉၼႆၶႃႈၼႃႇ ၵေႃႈယင်းဝူၼ်ႉၼမ်ၶမ်ၸႂ်ယူႇၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈ သွၼ်ႁႂ်ႈႁူႉဝႃႈ ၵၢၼ်တီႈႁဝ်းၶႃႈ မေႃပဵင်းပေႃးႁၢၼ်ႉၸႂ်လႄႈ မေႃၵျေႃႇၸွမ်းၽဝၸၢတ်ႈပၢၼ်ၼႆႉၵေႃႈ ပဵၼ်လွင်ႈလမ်ႇလွင်ႈလႄႈ လွင်ႈယႂ်ႇၶႃႈၼေႃႈ။ ပဵၼ်သမ်ႉဝႃႈ မီးငိုၼ်းၶမ်းၼမ်ၼႆၵေႃႈ ပေႃးဝႃႈ မေႃႁၢၼ်ႉၸႂ်ၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇ မၼ်းၵေႃႈတေမီးတၢင်းသိူဝ်းလႆႈယူႇၵူႈဝၼ်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။